မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸိူဝ်း ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶၢဝ်းတၢင်းၸဝ်ႈသိၼ်ထမ်းၶႂႃဝုၼ်းၸုမ်ႉ လႄႈ ၶေႃႈသင်ႇသွၼ်ၸဝ်ႈ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ၼႆၶႃႈၼေႃႈ။ ၼႂ်းဝၼ်းထီႉ 16 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 4 ပီ 2023 ၼႆၶႃႈ ၸဝ်ႈသိၼ်ထမ်းၶႂႃဝုၼ်းၸုမ်ႉ ၵျၢင်ႉၵမ်တြႃးဢထိထၢၼ်ႇ တီႈတိၼ်လွႆၸီႇယႃႇတမ်း တႃႇၶၢဝ်းတၢင်း 3 ဝၼ်းၼႆၶႃႈ။ ပေႃးဝႃႈထိုင်မႃးၼႂ်းဝၼ်းထီႉ 19 ၼႆၸိုင် ၸဝ်ႈတေပွင်မႃးၶိုၼ်းတီႈဝဵင်းပူႇတဝ်ႈၶႃႈ။ ဝၼ်းထီႉ 20 ၼႆႉ တေမႃးၶိုၼ်းတီႈမိူင်းၸႄႈၼႃး မိတ်ႉၸီးၼႃး ဝဵင်းမႂ်ႇလွႆၸေႊ ၼမ်ႉၶမ်းမူႇၸေႊ ၸဵမ်ၸိူဝ်းၼႆႉၼႆၶႃႈ။ ၶၢဝ်းတၢင်းပွင်သၢင်ႈသႃႇသၼႃႇ ၸဝ်ႈပေႃႈသိၼ်ထမ်းၶႂႃဝုၼ်းၸုမ်ႉ ပွၵ်ႈၵမ်းၼႆႉ မၼ်းၸဝ်ႈလႆႈယေႃးတူဝ်ယေႃးၶိင်း ႁွတ်ႈထိုင်မဵတ်ႉတႃႇတြႃး တြႃးတီႈႁူဝ်ပၢင်လူင်ပၢင်ဢူး မိူင်းလူင် မိူင်းမိတ်ႈ မိူင်းၵုတ်ႈ မိူင်းယၢင်း ၵႃႇယၢင်း မိူင်းၸႄႈၼႃး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၸဝ်ႈပေႃႈသိၼ်ထမ်းၶႂႃဝုၼ်းၸုမ်ႉၼႆႉၵေႃႈ ဢွၵ်ႇၶၢဝ်းတၢင်းပိုၼ်ၽႄႈသႃႇသၼႃႇ ႁွတ်ႈထိုင်ၵႂႃႇလၢႆတီႈလၢႆတၢင်းၼႆၶႃႈၼေႃႈ။ ၶႅပ်းႁၢင်ႈၼႆႉၼႆ ပီႈၼွင်ႉၶႃႈ မၢင်ၵေႃႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵေႃႈတေမီးၵႂၢမ်းထၢမ်တင်းၼမ်တင်းလၢႆၶႃႈ ၶၢဝ်းတၢင်းၸဝ်ႈပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈႁၼ်တီႈတၢင်းၾၢႆႇမူႇလၼိထိလွႆဝဵင်းၵႅဝ်ႈၼႆၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈၼၼ်ႉၶႃႈၼေႃႈ ဝႃႈၶၢဝ်းတၢင်းၸဝ်ႈသိၼ်ထမ်းၶႂႃဝုၼ်းၸုမ်ႉ မၢင်တီႈမၢင်တီႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈမီးလွင်ႈငၢႆႈလူမ်ၼၼ်ႉၶႃႈၼေႃႈ မၼ်းၵႆၵႆ မၼ်းၵႆႁႅင်းၼႃႇၼႆၶႃႈ။ လႆႈၶီႇႁိူဝ်းမိၼ်ၶႃႈၼေႃႈ ႁႄႇလီႇၶွပ်ႉတႃႇၵေႃႈလႆႈၶီႇၶႃႈၼႃႇ ႁိူဝ်းမိၼ်မႅင်းမီႈ ႁႄႇလီႇၶွပ်ႉတႃႇ မၢင်တီႈၼႆႉ ၶီႇၵႃးၼၼ်ႉၶႃႈၼႃႇ မၢင်တီႈၼႆႉၶီႇၵႃး မၢင်တီႈၼႆႉၵႃးၶဝ်ႈဢမ်ႇလႆႈၶႃႈ ၵႃးၶဝ်ႈဢမ်ႇလႆႈၵေႃႈ ၶီႇလူတ်ႉၶိူင်ႈၼႆၶႃႈၼေႃႈ ၶီႇလူတ်ႉၶိူင်ႈ မၢင်တီႈၵေႃႈပႆတၢင်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်းတၢင်းၸဝ်ႈသိၼ်ထမ်းၶႂႃဝုၼ်းၸုမ်ႉၼႆၶႃႈ။ ပိုၼ်ႉတီႈတီႈဢၼ်ၸဝ်ႈတေၵႂႃႇၼၼ်ႉၼႆ မၢင်တီႈၼႆႉ သဵၼ်ႈတၢင်းၵႃးမၼ်းဢမ်ႇထိုင်ၼႆၶႃႈၼေႃႈ လႆႈၶီႇလူတ်ႉၶိူင်ႈၽွင်ႈ လႆႈပႆၽွင်ႈ ပဵၼ်ဝႆႉႁဵတ်းၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆယဝ်ႉၶႃႈၼေႃႈ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေတူၵ်းဢူၵ်းတူၵ်းၸႂ်ၶႃႈၼေႃႈ ပေႃးယဝ်ႉၵေႃႈ ဢူဝ်ႈ ၸဝ်ႈပႆတၢင်းၵေႃႈမီးၼေႃႈ ၸဝ်ႈၶီႇလူတ်ႉၶိူင်ႈၵေႃႈမီးၼေႃႈ လႄႈၸိူင်ႉၼႆၼႆၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းဢိတ်းၼိုင်ႈၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈပၢႆးဝူၼ်ႉ ၶေႃႈသင်ႇသွၼ်ၸဝ်ႈသိၼ်ထမ်းၶႂႃဝုၼ်းၸုမ်ႉၼၼ်ႉ မီးၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၸဝ်ႈလႆႈတႅမ်ႈဝႆႉဝႃႈ ၸဝ်ႈပၼ်ဢေႃးဝႃႇတဝႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢမ်ႇမီးဢီႈသင်တီႈမၼ်ႈၵိုမ်းၼၼ်ႉၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵိူတ်ႇၶိုၼ်ႈပဵၼ်ဝႆႉယူႇသေလႄႈ ႁၢႆၵႂႃႇ ပူၼ်ႉၵႂႃႇ ပူၼ်ႉၵႂႃႇ ႁဵတ်းၸိူင်ႉၼႆၵူၺ်း ဢမ်ႇမီးဢီႈသင်တီႈလိူဝ်ယူႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းယႃႇပေၵႂႃႇဝႆႉၸႂ်တိတ်းၸပ်းမၼ်းႁႅင်းၼႃႇပူၼ်ႉတီႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈဢဝ်ၸႂ်တိတ်းၸပ်းမၼ်းႁႅင်းၼႃႇပူၼ်ႉတီႈ ပေႃးၼႆၸိုင် မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ တုၵ်ႉၶၸႂ် ႁိူဝ်ႉၸႂ်ၵူၺ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူင်းၵူၼ်းၼႆႉ မၼ်းဢမ်ႇမီးဢီႈသင်တီႈမၼ်ႈၵိုမ်းသေမဵဝ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ၸဝ်ႈပၼ်ဢေႃးဝႃႇတဝႃႈ ယႃႇပေဝူၼ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းလမ်ႇလွင်ႈၼၼ်ႉၶႃႈၼႃႇၼေႃႈ။ ႁႂ်ႈဝႆႉတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းယူဝ်းယူဝ်းၵူၺ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈ ဝႆႉဝၢင်းတူဝ်ယူဝ်းယူဝ်း ယူႇငၢႆႈၵိၼ်ငၢႆႈ ၵႂႃႇငၢႆႈပႆငၢႆႈၼႆႉ မၼ်းလီတီႈသုတ်းယဝ်ႉၼႆၶႃႈဢေႃႈ။ မိူဝ်ႈလႂ်သေဢမ်ႇဝႃႈ မိူဝ်ႈလႂ်သေဢမ်ႇဝႃႈ ပေႃးဝႃႈႁဝ်းၶႃႈဝူၼ်ႉဝႃႈ ႁဝ်းပဵၼ်ၵူၼ်းလမ်ႇလွင်ႈဢိူဝ်ႈ ပိူၼ်ႈတေလႆႈၼပ်ႉယမ်ႁဝ်းဢိူဝ်ႈ ပိူၼ်ႈတေလႆႈႁၼ်ၵႃႈၶၼ်ႁဝ်းဢိူဝ်ႈ ပိူၼ်ႈတေလႆႈႁဵတ်းပၼ်ႁဝ်းၸိူင်ႉၼၼ်ၸိူင်ႉၼႆဢိူဝ်ႈၼႆ သင်ၸိူင်ႉၼင်ႇဝႃႈ မိူဝ်ႈလႂ်သေဢမ်ႇဝႃႈ ပေႃးဝႃႈပိူၼ်ႈဢမ်ႇပၼ်ၵႃႈၶၼ်ႁဝ်း ပိူၼ်ႈဢမ်ႇၼပ်ႉယမ်ႁဝ်း ပိူၼ်ႈဢမ်ႇၼပ်ႉထိုဝ်ႁဝ်း ပိူၼ်ႈဢမ်ႇဝႆႉၵႃႈၶၼ်ႁဝ်း ပေႃးၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈၼႆႉ ပဵၼ်တၢင်းတုၵ်ႉၶလူင် ႁဝ်းတေဢမ်ႇၵျေႃႇ ႁဝ်းတေဢမ်ႇသိူဝ်း ႁဝ်းတေဝူၼ်ႉၼမ် ၸွင်ႇမႅၼ်ႈၶႃႈႁိုဝ်။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆၸိုင် ႁဝ်းလူဝ်ႇၶတ်းၸႂ် ဝႆႉဝၢင်းတူဝ်ႁဝ်း မိူၼ်ၸိူင်ႉၼင်ႇႁဝ်းပဵၼ်ၵူၼ်းယူဝ်းယူဝ်းဢွၼ်ႇၵူၺ်းၼႆ ႁဝ်းတေမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈတေပဵၼ်ၵူၼ်းတီႈ ပဵၼ်ၵူၼ်းမီးၸိုဝ်ႈသဵင်ႁႃႉ ပဵၼ်ၵူၼ်းတီႈမီးငိုၼ်းႁႃႉသင်ႁႃႉ မီးၸၼ်ႉမီးထၢၼ်ႈႁႃႉသင်ႁႃႉၼႆ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈၶတ်းၸႂ်ဝႆႉတူဝ်ငၢႆႈငၢႆႈလူမ်လူမ် ဝႆႉၸႂ်ယူဝ်းယူဝ်း ဝႆႉတူဝ်ယူဝ်းယူဝ်း ပေႃးၼႆၸိုင် ႁဝ်းတေပဵၼ်ၵူၼ်းတီႈဢၼ်မီးတၢင်းသိူဝ်း ပေႃးယဝ်ႉၵေႃႈတေမီးၵႃႈၶၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈၼေႃႈ။ ၸဝ်ႈတႅမ်ႈဝႆႉဝႃႈ ၼႂ်းတူဝ်ၵူၼ်းႁဝ်းၼႆႉၼႆ ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းၵေႃႈမီးလွင်ႈဢၼ်ဝူၺ်ႇႁၢင်ႈတင်းၼမ်ၼၼ်ႉၶႃႈၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈၵၼ်ႇတေႃးၶႃႈၼႃႇ ပဵၼ်ၶီႈလၢႆလၢႆၼႆၶႃႈဝႃႈၼႃႇ။ ၼႂ်းတူၼ်တူဝ်ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆၵေႃႈ တင်ႈတႄႇၵေႃႉႁူဝ်တေႃႇပေႃးထိုင်ပၢႆတိၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၶီႈၶႆးၽွၵ်ႈဝႃႈ ၶီႈတႃ ၶီႈႁူ ၶီႈမုၵ်ႈ ၶီႈၶဵဝ်ႈ ၶီႈလဵပ်ႈ ၶီႈလဵပ်ႈတိၼ် ၶီႈလဵပ်ႈတိၼ်လဵပ်ႈမိုဝ်းၼႆၶႃႈၼႃႇ။ ၸိူင်ႉၼႆ ပေႃးပဵၼ်ၶီႈလူင်ၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ သင်ၸိူဝ်ႉၼင်ႇဝႃႈ ၼႂ်းၸႂ်ႁဝ်းၶႃႈၵေႃႈ ဝူၺ်ႇႁၢင်ႈပေႃးၼႆၸိုင် မၼ်းသမ်ႉတေမီးလီတီႈလႂ်ယဝ်ႉၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶီႈၼႂ်းၸႂ်ႁဝ်းၶႃႈၼႆႉၵေႃႈ တေမီးမိူၼ်ၼင်ႇဝႃႈ ၶီႈၶၢၼ်ႉ ၶီႈၵူဝ် ၶီႈလၵ်ႉ ၶီႈၶႅၼ် ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼေႃႈ။ မၼ်းပဵၼ်ၶီႈလၢႆလၢႆယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼင်ႇၼၼ်သေလႄႈၼႆၸိုင် ပေႃးဝႃႈႁဝ်းၶႃႈ မေႃဝႆႉဝၢင်းၸႂ်ႁဝ်း ဝႆႉၸႂ်မႅတ်ႉတႃႇၵရုၼႃႇ မီးဝႆႉတၢင်းႁၵ်ႉပေႃးၼႆၸိုင် မၼ်းၵေႃႈတေလီၼႆၶႃႈၼႃႇ။ တေလီ ပေႃးယဝ်ႉၵေႃႈ တေႁဵတ်းႁႂ်ႈႁဝ်းၶႃႈၼၼ်ႉ မီးပိင်ႇၺႃႇၼႆၶႃႈဢေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ မေႃဝူၼ်ႉမေႃသွၼ်ႇၼေႃႈ မေႃဝႆႉဝၢင်းၸႂ် ႁူႉဢၼ်လႂ်ၽိတ်းဢၼ်လႂ်ထုၵ်ႇ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းမႃးတူၺ်းၼႆ ၶႂ်ႈဝႃႈၼႆတႄႉၵေႃႈ တူဝ်ႁဝ်းၶႃႈၼႆႉ မၼ်းၵေႃႈပဵၼ်လွင်ႈဢၼ်ဝူၺ်ႇႁၢင်ႈၵိုၵ်းဝႆႉယူႇတင်းၼမ်ယဝ်ႉၼၼ်ႉၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈသမ်ႉ ၸႂ်ႁဝ်းၵေႃႈဝူၺ်ႇႁၢင်ႈၸွမ်းႁႂ်ႈၼႆၼႆ မၼ်းတေပဵၼ်ၵႂႃႇၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၸဝ်ႈပၼ်ဢေႃးဝႃႇတဝႃႈ ၵိူတ်ႇပဵၼ်ၵူၼ်းၼႆႉ ႁႂ်ႈမီးသၢမ်မဵဝ်းၼႆၶႃႈၼေႃႈ။ ၼိုင်ႈၼႆႉ ႁႂ်ႈပဵၼ်ၵူၼ်းၸႂ်လီ၊ သွင် ပဵၼ်ၵူၼ်းလၢတ်ႈလီ၊ သၢမ် ပဵၼ်ၵူၼ်းတီႈႁဵတ်းလွင်ႈလီလီၼႆၶႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈဝူၼ်ႉလီ လၢတ်ႈလီ ႁဵတ်းလီ ပေႃးၼႆယဝ်ႉၼႆၸိုင် ႁဝ်းၶႃႈၵေႃႈတေႁူပ်ႉထူပ်းၺႃးလွင်ႈလီ၊ ႁဝ်းတေလႆႈၶူဝ်းၶွင်ဢၼ်လီၼႆၶႃႈၼေႃႈ။ ဢေႃႈၶႃႈ ယႃႇပေၵႂႃႇယွၼ်းသူးတိၵ်းတိၵ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ ဢလူဝ်ႇ ၶႂ်ႈမၢၵ်ႈၶႂ်ႈမီးဢိူဝ်ႈ ၶႂ်ႈပဵၼ်ၼီႈပဵၼ်ၼႆဢိူဝ်ႈၼႆ ယွၼ်းသူးဢဝ် ယွၼ်းသူးဢဝ် ႁဵတ်းၼႆၼႃႇ။ တီႈတႄႉမၼ်း ဢၼ်ႁဝ်းယွၼ်းသူးၼၼ်ႉ တေလႆႈဢမ်ႇလႆႈတႄႉၵေႃႈ ဢမ်ႇႁူႉၼႆၶႃႈဝႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းႁဵတ်းတႄႉၵေႃႈ ၼႄႉၼွၼ်းဢႃႈၶႃႈ ႁဝ်းၶႃႈတိုၼ်းလႆႈၶႃႈၼေႃႈ။ ႁဝ်းၶႃႈႁဵတ်းၸိူင်ႉႁိုဝ်ၵေႃႈ ႁဝ်းတေလႆႈၸိူင်ႉၼၼ်။ ပေႃးႁဝ်းႁဵတ်းလီၼႆၵေႃႈ ႁဝ်းတေလီၼႆၶႃႈၼေႃႈ၊ ႁဝ်းၵေႃႈတေလႆႈလီၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁႂ်ႈပဵၼ်ၵူၼ်းတီႈမီးမႅတ်ႉတႃႇၵရုၼႃႇ ၼိူဝ်ပိူၼ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇသေ ႁႂ်ႈပိူၼ်ႈလႆႈလီ ယွၼ်ႉႁႂ်ႈၼႆ ၸွႆႈထႅမ်ပိူၼ်ႈလႄႈ ၸိူဝ်းၼႆႉၵေႃႈ တေလီၼႆၶႃႈၼေႃႈ။ တေႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းၶႃႈၼၼ်ႉ မီးၵႃႈမီးၶၼ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ပဵၼ်လွၼ်ႉမွၼ်းၵႂၢမ်း ၸဝ်ႈသိၼ်ထမ်း ၶူးဝုၼ်းၸုမ်ႉၶႃႈၼေႃႈ ပၼ်ဢေႃးဝႃႇတဝႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ၸဝ်ႈသိၼ်ထမ်း ၶူးဝုၼ်းၸုမ်ႉၼႆႉၵေႃႈ တေလႆႈဝႃႈပဵၼ်တူဝ်ယၢင်ႇတီႈလီၶႃႈၼေႃႈ တွၼ်ႈတႃႇႁဝ်းႁႃး ဢၼ်တပႄးတပၢၼ်းၶႃႈၼေႃႈ တၵႃႇသတ်ႉထႃး ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၸဝ်ႈသိၼ်ထမ်း ၶူးဝုၼ်းၸုမ်ႉၼႆႉ ၸဝ်ႈၵေႃႈပဵၼ်ၵူၼ်းတီႈ ၵႂႃႇငၢႆႈမႃးငၢႆႈၶႃႈၼေႃႈ မိူၼ်ၸိူင်ႉဝႃႈ ၵေႃႈတေလႆႈဝႃႈၸိူင်ႉႁိုဝ် ၼႂ်းပႃႇၼႂ်းထိူၼ်ႇ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် လႆႈပႆလႆႈႁၢင်ႈၵေႃႈ ၸဝ်ႈၵေႃႈယွမ်းမုၼ်ၵႂၢၼ်ၶႃႈၼေႃႈ ပိူဝ်ႈတႃႇတေၵႂႃႇမႅတ်ႉတႃႇတြႃးပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်တီႈပႆမုင်ႈမွင်းႁပ်ႉတွၼ်ႈဝႆႈသႃၸဝ်ႈၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၶႃႈၼေႃႈ။ ၵေႃႈတွင်ႈတၵ်ႉမႃးလႆႈယူႇၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၵေႃႈ တွင်ႈတၵ်ႉမႃးလႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ follow တိတ်းတၢမ်းဝႆႉၼၼ်ႉၼႆၵေႃႈ ၶႅၼ်းတေႃႈ follow တိတ်းတၢမ်းဝႆႉသေၵမ်းၶႃႈၼႃႈ။ မႂ်ႇသုင်ၶႃႈ။